မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်းငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ယၢမ်းလဵဝ် လုၵ်ႈႁဵၼ်း 400 ပၢႆ တီႈၸႄႈလၢၼ်ႉၼၼ်ႉ ဢမ်ႇလႆႈၶိုၼ်ႈႁူင်းႁဵၼ်း ယွၼ်ႉငဝ်းလၢႆးၼႂ်းပိုၼ်ႉတီႈ ပႆႇၼိမ်သဝ်း သိုၵ်းမၢၼ်ႈတင်း သိုၵ်းတဢၢင်း TNLA တိုၵ်ႉပိုတ်းယိုဝ်းၵၼ်ယူႇၸွမ်း ႁိမ်းႁွမ်းၸႄႈလၢၼ်ႉၼႆၶႃႈ။ ဢမ်ႇလႆႈၶိုၼ်ႈႁႃႉ ဢမ်ႇႁတ်းၶိုၼ်ႈၶႃႈ။ သဵင်မၢၵ်ႇတီႈပဵၼ်ယၢမ်းလႂ် တူဝ်မူဝ် တင်းမီးၶႃႈဝႃႈ သွင်သၢမ်ႁူၺ်ႇ လုၵ်ႈၽူႈလႂ်ယိုဝ်း ၽူႈလႂ်ၵေႃႈ မူဝ် ၶဝ်ၵေႃႈ ဢၼ်မိူင်းၵေႃႈၶႃႈ ၸိူဝ်းဝႃႈ ၸိူဝ်းလႆႈပိူၼ်ႈၶိုၼ်ႈဢွၵ်ႇၶႃႈ ယဝ်ႉၶႃႈ မီးၸေႈလၢၼ်ႇၵူၺ်းၶႃႈ ႁၢမ်ႈၵူဝ်ၶႃႈ။ ဢၼ်လုၵ်ႈဢွၼ်ႇႁဵၼ်းၶဝ် ပႆႇလႆႈၶိုၼ်ႈႁူင်းႁဵၼ်းၼႆႉ မီးၵႂႃႇ 2 ဝူင်ႈပၢႆယဝ်ႉ။ ပေႃႈမႄႈလုၵ်ႈႁဵၼ်းၶဝ်တႄႉ မႆႈၸႂ် သင်ပၢင်တိုၵ်း တိုၵ်ႉသိုပ်ႇယိုၼ်းယၢဝ်းၵႂႃႇထႅင်ႈၼႆ ၵူဝ်တိုမ်ႉတိူဝ်ႉပၢႆးပိင်ႇၺႃႇလုၵ်ႈလၢင်းၶဝ်။ ၸိူဝ်းပိုတ်ႇသွၼ်ႁူင်းႁဵၼ်းသုၼ်ႇတူဝ်ၸိူဝ်းၼၼ်ႉတႄႉ သွၼ်ဝႆႉသေတႃႉ ၸိူဝ်းပဵၼ်ပေႃႈမႄႈၵေႃႈ ပႆႇႁတ်းသူင်ႇၼႆၶႃႈ။ ႁူင်းႁဵၼ်းလူင်ပွင်ၸိုင်ႈတႄႉ ၽႂ်ပႆႇႁတ်းပိုတ်ႇၶႃႈ။ ဢၼ်တီႈ ဢၼ်ၼႂ်းဝၢၼ်ႈၸိူဝ်းပိုတ်ႇဝႆႉၸိူဝ်းၼၼ်ႉတႄႉၵေႃႈ မၢင်တီႈၵေႃႈႁတ်းပိုတ်ႇ မၢင်တီႈၵေႃႈပႆႇႁတ်းပိုတ်ႇၶႃႈ။ ပေႃႈမႄႈၵၼ်ၼမ်ၼမ်ႁၼ်ႉ ပႆႇႁတ်းသူင်ႇၼမ် ယဝ်ႉၵေႃႈ ၶဝ်တေသွၼ်ၼိုင်ႈႁၢင်ႈ ႁၢင်ႈၵၢင်ၼႂ်ၼိုင်ႈႁၢင်ႈ ၵေႃႈတေမီးဢေႃႈ မၼ်းတေမီးႁူင်းႁဵၼ်းဝႆႉသွင်တီႈၶႃႈၼႃႇ။ လုၵ်ႈဢွၼ်ႇတေႁၢမ်းသွၼ်တီႈၼင်ႇၵႃႈလႄႈ ၽၢႆႇပိင်ႇၺႃႇ တေႁၢမ်းၼင်ႇဢႃႇၶႃႈ တေႁၢမ်းထိုင်ဢႃႇၶႃႈလႄႈ တေဢမ်ႇၶိုတ်းပိူၼ်ႈ တေႁၢမ်းၼင်ႇၶႃႈ။ ဢေႃႈ မၢင်ၸိူဝ်းၵေႃႈ ၵႂႃႇယူႇတီႈပိူၼ်ႈၶႃႈ။ ဢမ်ႇၸႂ်ႈႁိုဝ်ၶႃႈ တႆးၸွမ်းပေႃႈမႄႈၵူၺ်းၶႃႈဝႆႉ။ ယၢမ်းလဵဝ် ႁူင်းႁဵၼ်းဢၼ်ပႆႇၸၢင်ႈပိုတ်ႇၶိုၼ်းၼႆႉ မီးသၢမ်လင် မိူၼ်ၼင်ႇ ႁူင်းႁဵၼ်းလူင် ဢထၵ ၸႄႈလၢၼ်ႉ၊ ႁူင်းႁဵၼ်းမူႇလုၼ်ႇ ဝၢၼ်ႈၼမ်ႉၵတ်းလႄႈ ႁူင်းႁဵၼ်းဝၢၼ်ႈပတီး ၸဵမ်ၸိူဝ်းၼႆႉ။ ၵူၼ်းဝၢၼ်ႈၵမ်ႈၽွင်ႈတႄႉ သူင်ႇလုၵ်ႈလၢင်းၵႂႃႇႁဵၼ်းဝႆႉ ၸွမ်းတၢင်ႇဝၢၼ်ႈၵေႃႈမီးၼႆၶႃႈ။ ပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈလႄႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈ။ ယွၼ်းႁႂ်ႈပီႈၼွင်ႉႁဝ်း ယူႇလီၵတ်းယဵၼ် လွတ်ႈၽေးၶဵၼ်သေၵမ်း။ မႂ်ႇသုင်ၶႃႈ။